မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်ၼႆႉ။ ဢၼ်ၼႆႉၵေႃႈ ပဵၼ်ပၢင်ပိုတ်ႇၽုၺ်ႇ ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်း ဝႃႈၼင်ႇၼႆၶႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 16 6 လိူၼ် 2025 ၼၼ်ႉၼႆၶႃႈဢေႃႈ၊ လိူၼ် 7 လွင်ႈ 6 ၶမ်ႈ ပီတႆး 2119 ၼီႈ ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈၸတ်းႁဵတ်းပၢင်ပိုတ်ႇၽုၺ်ႇႁူင်းႁဵၼ်းလႄႈ ႁူပ်ႉထူပ်းပေႃႈမႄႈလုၵ်ႈႁဵၼ်း ဢၼ်ၼႆႉၵေႃႈ ပဵၼ်ပီၵၢၼ်ႁဵၼ်းၵၢၼ်သွၼ် 2025 ထိုင် 2026 ဢွင်ႈတီႈႁူင်းႁေႃမွၵ်ႇၵွၼ် ႁူင်းႁဵၼ်းၸိူဝ်ႉၸၢတ်ႈ ၸၼ်ႉၵၢင် ငဝ်ႈၸိုင်ႈလွႆတႆးလႅင်း ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ယၢမ်း 9 မူင်းတဵမ်ၼႆၶႃႈဢေႃႈ။ ဢၼ်ပဵၼ်ၵႅမ်ႁူဝ်ပဝ်ႈသွင် ၸွမ်ႁၢၼ်ၶိူဝ်းငိုၼ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၼ်ပၢင်ၵႅဝ်ၵႂႃႇ ၵႂၢမ်းၶိုၵ်ႉလိုၵ်ႉ သၢမ်ၶေႃႈၼႆၶႃႈဢေႃႈ။ ၼိုင်ႈၵေႃႈ တႃႇလုၵ်ႈဢွၼ်ႇပဵၼ်ၵူၼ်းလီ မီးတၢင်းႁူႉ မီးၼမ်ႉၵတ်ႉပိင်ႇၺႃႇ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ပုၼ်ႈၽွၼ်းမီးတီႈပေႃႈမႄႈၶူးသွၼ်လႄႈ တူဝ်လုၵ်ႈႁဵၼ်းယဝ်ႉ။ သွင် ဢၼ်ၼႆႉၵေႃႈ ပဵၼ်လိၵ်ႈလၢႆး ပဵၼ်ၵၢၵ်ႇသေႃးၵူႈလွင်ႈ တႃႇၸၢတ်ႈပၢၼ်ၵူၼ်း။ သၢမ် လူဝ်ႇပူၵ်းပွင်ပၼ်လုၵ်ႈဢွၼ်ႇ ႁႂ်ႈသွၼ်လိၵ်ႈ တႃႇႁူႉပိုၼ်း ႁူႉၾိင်ႈငႄႈၾိင်ႈထုင်း တွၼ်ႈတႃႇတေပဵၼ်မႃးၼေႃႇတႅၼ်းၶိူဝ်း ၼႂ်းဝၼ်းမိူဝ်းၼႃႈၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဝၢႆးသေၼၼ်ႉၵေႃႈၼႆၶႃႈ ဢၼ်ပဵၼ်ၸဝ်ႈၶူးဢုတ်ႉတမၼႆၶႃႈ ၸဝ်ႈၵွၼ်းဝတ်ႉလႅင်းႁၢၼ်တႆး ပၼ်ဢေႃးဝႃႇတ ႁႂ်ႈႁဵတ်းၸွမ်းပုၼ်ႈၽွၼ်း ၼႂ်းပၢၼ်သၢမ်ပၢၼ်လုၵ်ႈဢွၼ်ႇ ၶိူဝ်းလႂ်ၵေႃႈယဝ်ႉ ၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆး မီးပုၼ်ႈၽွၼ်းၵႅတ်ႇၶႄပၼ်ၽႅၼ်ႇလိၼ်ၸိုင်ႈတႆးၵူႈၵေႃႉယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ သိုပ်ႇသေၼၼ်ႉၼႆၶႃႈဢေႃႈ ဢၼ်ၼႆႉၵေႃႈ ပဵၼ်ၶူးသွၼ်ၶဝ်ၵေႃႈ လႆႈသပ်းလႅင်း ၼႄၽႃႇသႃႇၵၢၼ်သွၼ်လႄႈ ၶေႃႈယိူင်းဢၢၼ်း ႁူင်းႁဵၼ်းၸိူဝ်ႉၸၢတ်ႈ ဢၼ်မီးဝႆႉ ႁူင်းႁဵၼ်းၸၼ်ႉငဝ်ႈ ဢၼ်ၼႆႉၵေႃႈ ပဵၼ်ၸၼ်ႉသုင် ႁူင်းႁဵၼ်းၸၼ်ႉၵၢင် ႁူင်းႁဵၼ်းၸၼ်ႉငဝ်ႈလႄႈ ႁူင်းႁဵၼ်းတၢင်းလတ်းသေယဝ်ႉ ပေႃႈမႄႈလုၵ်ႈႁဵၼ်းလႄႈတင်း ၶူးသွၼ်ၶဝ်ၵေႃႈ လႆႈတွင်ႈထၢမ်ဢုပ်ႇဢူဝ်း ၵဵဝ်ႇလူၺ်ႈၶၢဝ်းယၢမ်းၵၢၼ်ႁဵၼ်းၵၢၼ်သွၼ်လႄႈ လွင်ႈယၢပ်ႇၽိုတ်ႇ လွင်ႈၶွင်ႉၶမ်လုၵ်ႈႁဵၼ်းၸိူဝ်းၼႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ထိုင်မႃးၼႆၶႃႈဢေႃႈ ယၢမ်း 11 မူင်း 30 ၼၼ်ႉၼႆၶႃႈ ၵႅမ်ႁူဝ်ပဝ်ႈသွင် ၸွမ်ႁၢၼ်ၶိူဝ်းငိုၼ်း မွၵ်ႇလၢတ်ႈၶေႃႈၵႂၢမ်းၶိုၼ်းသေ ပိၵ်ႉဢိုတ်းပၼ်ပၢင်ၵႅဝ်ၵႂႃႇဝႃႈ ယႃႇလဵင်ႉၸႂ် ယွမ်းၵၢၼ်ႉ ႁႂ်ႈလဵင်ႉၸႂ်ၵႅၼ်ႇၶႅင် မီးလွင်ႈၽွမ်ႉၽဵင်ႇ ၸင်ႇမီးတၢင်းၶိုၼ်ႈယႂ်ႇၵတ်းယဵၼ် ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဝၢႆးသေၼၼ်ႉၼႆၶႃႈဢေႃႈ ၽူႈယႂ်ႇၵူၼ်းလူင် ၶူးသွၼ်ၼႆၶႃႈဢေႃႈ ယဝ်ႉၵေႃႈ ၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS/SSA ႁူမ်ႈၵၼ်ထႆႇၶႅပ်းႁၢင်ႈ ပဵၼ်တီႈမၢႆတွင်းၵိုၵ်းၵၼ်သေ ပၢင်ပိုတ်ႇႁူင်းႁဵၼ်းလႄႈ ပၢင်ႁူပ်ႉထူပ်းပေႃႈမႄႈလုၵ်ႈႁဵၼ်း ပီၵၢၼ်ႁဵၼ်းၵၢၼ်သွၼ် 2025 ထိုင် 2026 ၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ တီႈႁူင်းႁဵၼ်းၸိူဝ်ႉၸၢတ်ႈ တီႈငဝ်ႈၸိုင်ႈလွႆတႆးလႅင်းၼၼ်ႉၶႃႈၼေႃႈ ပိုတ်ႇၽုၺ်ႇႁူင်းႁဵၼ်း ဢၼ်ပိၵ်ႉမႃးၶၢဝ်းတၢင်း 3 လိူၼ်ၵႂႃႇၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ၶိုၼ်းမႃးပိုတ်ႇၶိုၼ်းၼႆၶႃႈ ႁဵတ်းပွႆးပိုတ်ႇႁူင်းႁဵၼ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶၢဝ်ႇငၢဝ်းဢၼ်လႆႈဢိင်ဢဝ်မႃးတီႈၼႂ်းတႆးလွတ်ႈလႅဝ်းၶဝ်ၶႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃး ႁဝ်းၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈႁူဝ်ၶေႃႈၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း သိုၵ်းတႆး SSPP လႄႈတင်း သိုၵ်းပလွင် TNLA ၶဝ်ၼႆၶႃႈ။ ဢၼ်ၼႆႉၵေႃႈ တင်းတိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းဝႆႉတီႈဢိူင်ႇႁူးသူၼ်ယူႇ ဝႃႈၼင်ႇၼႆၼႆၶႃႈဢေႃႈ။ ဢၼ်ပဵၼ် တီႈၼႂ်းဢိူင်ႇႁူးသူၼ်ၼႆၶႃႈဢေႃႈ ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉၼႆၶႃႈ ဝၢႆးသေသိုၵ်း TNLA ၸတ်းသိုၵ်းၶိုၼ်ႈယိုဝ်း ဢၼ်ပဵၼ်ၽၢႆႇတၢင်းသိုၵ်းတႆး ဢွၼ်တၢင်းယဝ်ႉၼႆၶႃႈဢေႃႈ။ ထိုင်မႃးယၢမ်းလဵဝ်ၵေႃႈၼႆၶႃႈ သိုၵ်းသွင်ပႃႈသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ၸုၼ်ႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တီႈယၢမ်းၵၢင်ၶမ်ႈ 5 မူင်းၼႆၶႃႈဢေႃႈ တေႃႇထိုင်ၵၢင်ၶမ်ႈ 7 မူင်းၼၼ်ႉ သိုၵ်း TNLA ဢဝ်ႁႅင်းသိုၵ်း ဢမ်ႇယွမ်းမွၵ်ႈ 80 ပၢႆပၢႆၼၼ်ႉသေ တင်ႈၸႂ်ၶိုၼ်ႈလေႃႇတိုၵ်း တပ်ႉပၢင်သဝ်း SSPP/SSA တီႈတပ်ႉပၢင်သဝ်းပၢင် ဢၼ်ၼႆႉၵေႃႈ ပၢင်ၶိူဝ်းၸိူၵ်ႈၼႆၶႃႈဢေႃႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉသေၼႆၶႃႈ။ ဝၢႆးၼၼ်ႉၵေႃႈ ႁဵတ်းႁႂ်ႈသွင်ပႃႈသွင်ၽၢႆႇ ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ၼႂ်းပၢင်တိုၵ်းၼၼ်ႉသမ်ႉ ၽၢႆႇသိုၵ်း TNLA တၢႆသၢမ်ၵေႃႉ မၢတ်ႇၸဵပ်းထႅင်ႈလၢႆလၢႆၵေႃႉယူႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵွၼ်ႇၼႃႈ 3 ဝၼ်း TNLA ပႆၶိုၼ်ႈလေႃႇသိုၵ်းတႆး တီႈတပ်ႉပၢင်သဝ်း ပၢင်ၶိူဝ်းၸိူၵ်ႈၼၼ်ႉၼႆၶႃႈဢေႃႈ သိုၵ်းပလွင် TNLA လၢတ်ႈႁႂ်ႈတပ်ႉသိုၵ်းတႆး ထွႆထွၼ်သိုၵ်းဢွၵ်ႇတီႈတပ်ႉပၢင်ၶိူဝ်းၸိူၵ်ႈ ဢၼ်ၼႆလႄႈ ၽၢႆႇသိုၵ်းတႆး ဢမ်ႇယွမ်းထွႆၶၢႆႉပၼ်သေ ၽၢႆႇတၢင်းသိုၵ်းလွႆ TNLA ၸင်ႇဢဝ်ဢဵၼ်ႁႅင်းသိုၵ်း ၶဝ်ႈမိပ်ႇဢီးလေႃႇတိုၵ်း သိုၵ်းတႆးသေ ယွၼ်ႉၽၢႆႇသိုၵ်း TNLA မီးလွင်ႈတူၵ်းသုမ်းလႄႈ ၶိုၼ်းလႆႈထွႆလူင်းၵႂႃႇပၵ်းသဝ်းဝႆႉတီႈ ႁူင်းႁဵၼ်းဝၢၼ်ႈႁူးသူၼ်ၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၼွၵ်ႈသေၼႆႉၼႆၶႃႈဢေႃႈ ထိုင်မႃးၼႂ်းဝၼ်းထီႉ 16 17 ၼႆႉၵေႃႈၼႆၶႃႈ လႆႈႁူႉဝႃႈ ယွၼ်ႉသိုၵ်းတႆးၼႆၶႃႈဢေႃႈ ဢမ်ႇယွမ်းထွႆလႄႈၼႆၶႃႈဢေႃႈ ႁဵတ်းႁႂ်ႈၵူၼ်းသိုၵ်း TNLA တူၵ်းသုမ်းမၢတ်ႇၸဵပ်းလႄႈ TNLA ဢမ်ႇပႆႇၶႂ်ႈပေႃးၸႂ်သေ ထႅမ်ႁႅင်းသိုၵ်းၶဝ် ငႃႈသိုၵ်းတႆးဝႆႉလႄႈ သွင်ပႃႈသွင်ၽၢႆႇ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇသေလႄႈ သင်ပႃႈၼိူဝ်ၶဝ် ဢမ်ႇဢုပ်ႇၵၼ်လႆႈၼႆၼႆၶႃႈဢေႃႈ ငဝ်းလၢႆးၼႂ်းၵႄႈသွင်ပႃႈသွင်ၽၢႆႇ သင်တေႁၢႆႉႁႅင်းမႃးလႆႈ ၼႆလႆႈႁူႉၸွမ်းလႅင်ႈၶၢဝ်ႇသိုၵ်းမီးၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ တပ်ႉပၢင်သဝ်းပၢင်ၶိုၼ်းသိုၵ်းၼႆႉၼႆၶႃႈ ပဵၼ်တပ်ႉၵဝ်ႇၶွင် ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းတႆး RCSS ၼႆၶႃႈဢေႃႈ ဢိူင်ႇဝၢၼ်ႈႁူးသူၼ် ၸႄႈဢၼ်မီးၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ ယၢမ်ႈပဵၼ်ဢွင်ႈတီႈတင်ႈတပ်ႉငဝ်ႈငုၼ်း ဢၼ်သိုၵ်းတႆး RCSS/SSA ၼႂ်းမိူင်းတႆးပွတ်းႁွင်ႇသေ ၼႂ်းပီပၢႆ 2021 ၼၼ်ႉ သိုၵ်းတႆး SSPP/SSA လႄႈ သိုၵ်းတဢၢင်း TNLA ႁူမ်ႈၵၼ်သေ လေႃႇ ဢၼ်ၼႆႉၵေႃႈ လေႃႇတိုၵ်းပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းလႄႈ ၽၢႆႇသိုၵ်းတႆး RCSS/SSA လႆႈထွႆထွၼ်ဢွၵ်ႇပၼ်တင်းမူတ်းသေၼႆၶႃႈဢေႃႈ။ ၽွင်းဢၼ်တပ်ႉသိုၵ်းတႆးသွင်ၸုမ်းၼႆၶႃႈဢေႃႈ မီးပၼ်ႁႃၽိတ်းမေႃးၵၼ်ယူႇၼၼ်ႉ သိုၵ်း TNLA ၸင်ႇဢဝ်တိုဝ်ႉတၢင်းလီသေ ဢၼ်ၼႆႉၵေႃႈ ဢဝ်သိုၵ်းၶဝ်ႈၽိုတ်ႉၶဝ်ႈဢဝ်တီႈယူႇ ၶႂၢၵ်ႈဢဝ်ၼႃႈတီႈတပ်ႉသိုၵ်းတႆးၵႂႃႇတင်းၼမ် ဝႃႈၼင်ႇၼႆၶႃႈ။ ယဝ်ႉၵေႃႈၼႆၶႃႈဢေႃႈ မိူဝ်ႈၼႂ်းတူၼ်ႈလိူၼ်ၸူႇလၢႆႇ 2024 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းတႆး SSPP/SSA တင်း သိုၵ်းပလွင် TNLA ယၢမ်ႈပဵၼ်ပၢင်တိုၵ်းၵၼ် ၼႂ်းဢိူင်ႇၼွင်ပိင် ၸႄႈဝဵင်းၵျွၵ်ႉမႄးလႄႈ ဝၢၼ်ႈၼမ်ႉဢုၼ်ႇ ယဝ်ႉၵေႃႈ ဝၢၼ်ႈသူၼ်ဢွႆႈ ၸႄႈဝဵင်းသီႇပေႃႉ ၸိူဝ်းၼႆႉသေ တင်းသွင်ပႃႈသွင်ၽၢႆႇ ဢွၵ်ႇလိၵ်ႈတုၵ်းယွၼ်းႁႂ်ႈ ၶွမ်ႇပတီႇၼႆၶႃႈ ဢၼ်ၼႆႉၵေႃႈပဵၼ်ၶွမ်ႇမတီႇၼႆၶႃႈ FPNCC ဢၼ်ၸုမ်းသိုၵ်းဝႃႉ UWSA ၶဝ်ဢွၼ်ႁူဝ်ဝႆႉၼၼ်ႉ ၶဝ်ႈငူပ်ႉငီႉၸွႆႈပၼ် ဝႃႈၼင်ႇၼႆၶႃႈ ၵႄႈလိတ်ႈပၼ်ႁႃပၼ်သေၼႆၶႃႈဢေႃႈ။ ယဵၼ် ဢၼ်ၼႆႉၵေႃႈ ယဵၼ်မႃးယဝ်ႉၵမ်းၼိုင်ႈၼႆၶႃႈ။ ၵူၺ်းၵႃႈ ပၼ်ႁႃၼႃႈတီႈသွၼ်ႉသိုၵ်းသွင်ပႃႈသွင်ၽၢႆႇပႆႇယဝ်ႉလႄႈ TNLA ၶႂ်ႈၸွမ်းမိပ်ႇႁႂ်ႈ ဢၼ်ပဵၼ်ၽၢႆႇတၢင်းသိုၵ်းတႆး SSPP/SSA ထွႆၶၢႆႉဢွၵ်ႇပၼ် ၼႂ်းၼႃႈတီႈၸႄႈဝဵင်း ဢၼ်ၶဝ်သိမ်းလႆႈဝႆႉၸိူဝ်းၼၼ်ႉ ၶိုၼ်းလႄႈ ဢၼ်ၼႆႉၵေႃႈ ၸင်ႇၶိုၼ်းမီးပၼ်ႁႃၵၼ်ထႅင်ႈသေ ပဵၼ်ပၢင်တိုၵ်းၵၼ်မႃးတေႃႇႁၼ်းၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ဢၼ်ပဵၼ်ငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းပၢင်တိုၵ်း ၼႂ်းၵႄႈၵၢင်သိုၵ်းသွင်ၸုမ်းၼၼ်ႉၶႃႈၼေႃႈ ဢၼ်ပဵၼ်ၽၢႆႇတၢင်းသိုၵ်းတႆး SSPP လႄႈတင်း သိုၵ်းလွႆ TNLA ၶဝ်ၼၼ်ႉၶႃႈၼႆ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တေလႆႈႁၼ်ၶၢဝ်ႇငၢဝ်းပူၼ်ႉမႃး မိူဝ်ႈ 1 ဝၼ်း 2 ဝၼ်း ၸိူဝ်းၼႆႉၶႃႈဢေႃႈ ဢၼ်ပဵၼ်ပၢင်တိုၵ်းၵၼ် ယွၼ်ႉႁိမ်ၼႃႈတီႈၵၼ်ၼၼ်ႉၶႃႈၼႆ။ ဢၼ်ၼႆႉၵေႃႈ ပဵၼ်ၽၢႆႇတၢင်း TNLA ၶဝ်ၶႃႈဢေႃႈ ၶႂ်ႈႁႂ်ႈ ဢၼ်ပဵၼ်ၽၢႆႇတၢင်းသိုၵ်းတႆး SSPP ထွႆဢွၵ်ႇပၼ် ၼႂ်းၼႃႈတီႈ ဢၼ်ၶဝ်ၵုမ်းၵမ်လႆႈဝဵင်းၸိူဝ်းၼၼ်ႉသေလႄႈ ၶဝ်ၶႂ်ႈၵုမ်းၵမ်ႁင်းၵူၺ်းၼၼ်ႉၶႃႈၼေႃႈ။ ၵႂႃႇဢုပ်ႇႁႂ်ႈၽၢႆႇတၢင်း SSPP ထွႆပၼ် ၵူၺ်းၵႃႈဝႃႈ ၽၢႆႇတၢင်း SSPP/SSA သမ်ႉ ဢမ်ႇယွမ်းထွႆၼႆလႄႈ ၽၢႆႇတၢင်း TNLA ၶဝ် ဢဝ်ၵူၼ်းမွၵ်ႈ 80 ပၢႆၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶိုၼ်ႈလေႃႇတိုၵ်းၼၼ်ႉၶႃႈၼႆ။ ၵူၺ်းၵႃႈ ယွၼ်ႉပဵၼ်ၽၢႆႇလေႃႇတိုၵ်းလႄႈ ဢမ်ႇပေႉလႆႈၽၢႆႇတၢင်းသိုၵ်းတႆး SSPP/SSA သေ ၽၢႆႇတၢင်းသိုၵ်းလွႆၶဝ် တူၵ်းသုမ်းၵႂႃႇ သမ်ႉၵေႃႈလႆႈမၢတ်ႇၸဵပ်းၵေႃႈတင်းၼမ်ၼႆ ၽၢႆႇတၢင်းသိုၵ်းလွႆၶဝ် ၸင်ႇထွႆၶိုၼ်းၼႆ ပၢင်တိုၵ်းၸင်ႇယဵၼ်လူင်းၼႆၶႃႈဢေႃႈ။ တေႃႇထိုင်ႁၼ်ယၢမ်းတေႃႈလဵဝ်ၵေႃႈ တိုၵ်ႉငႃႈၵၼ်ဝႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ဢမ်ႇႁူႉဝႃႈ သဵင်ၵွင်ႈမၼ်း တေတႅၵ်ႇမိူဝ်ႈလႂ်ထႅင်ႈ ဝႃႈၼင်ႇၼႆၶႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼၼ်ႉၶႃႈလူး ႁူႉႁၼ်ၶိုတ်းတၼ်းၸွမ်းၶၢဝ်ႇငၢဝ်းၸိူင်ႉႁိုဝ်ၽွင်ႈၼႆၵေႃႈ မွၵ်ႇလၢတ်ႈၼႄဝႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။